ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ၊ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ် ၶႆႈၸႂ်ဝူၼ်ႉၸႂ်တူၺ်း လွင်ႈသိုၵ်းဢၼ်တိုၵ်းတေႃးၵၼ် ဢၼ်ဝႃႈၼၼ်ႉ ဢီးၼိုင်ႈၶႃႈ။ ႁဝ်းၶႃႈယၢမ်ႈငိၼ်း ယၢမ်ႈႁၼ် သိုၵ်းဢၼ်တိုၵ်းၵၼ်တေႃးၵၼ်ၼၼ်ႉ ၼမ်ၼႃႇတႄႉတႄႉၶႃႈၼေႃႈ။ သိုၵ်းဢၼ်တိုၵ်းတေႃး ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ သိုၵ်းဢၼ်တိုၵ်းတေႃး ဢၼ်ဝႃႈၼၼ်ႉ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ၊ ၵူၼ်းၸုမ်းၼိုင်ႈလႄႈၸုမ်းၼိုင်ႈ၊ ၵူၼ်းမဵဝ်းၼိုင်ႈလႄႈမဵဝ်းၼိုင်ႈ၊ ၵူၼ်းမိူင်းၼိုင်ႈလႄႈမိူင်းၼိုင်ႈ ဢမ်ႇထုၵ်ႇဢမ်ႇမေႃၵၼ် ၽိတ်းၵၼ်သေလႄႈ ဢဝ်မိုဝ်း ဢဝ်ၶွၼ်ႉ ဢဝ်ၵၢင်ႇ ဢဝ်လၢပ်ႇ ဢဝ်လႅဝ်း ဢဝ်ႁွၵ်ႇ ဢဝ်ၵွင်ႈသေလႄႈ မၢင်ႇၵၼ် ၽၼ်းၵၼ် တႅင်းၵၼ် ယိုဝ်းၵၼ် ဢဝ်ၵၼ်တၢႆ။ ၼႆႉပဵၼ်သိုၵ်းဢၼ်တိုၵ်းတေႃးၵၼ်ၼၼ်ႉၵူၺ်းၶႃႈယဝ်ႉ။ ႁဵတ်းသင်သမ်ႉ တိုၵ်းၵၼ်တေႃးၵၼ်ၶႃႈလႃႇ။ လွင်ႈတၢင်းမၼ်းမီးၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ၽိတ်းၵၼ် ဢမ်ႇထုၵ်ႇဢမ်ႇမေႃၵၼ်၊ ၵွပ်ႈပိူဝ်ႈဝႃႈ ၶႂ်ႈတွပ်ႇသူၺ်ႇတေႃႇၵၼ်၊ မႂ်းႁဵတ်းတေႃႇၵဝ် ၵဝ်ႁဵတ်းတေႃႇမႂ်း၊ ၵွပ်ႈပိူဝ်ႈ ႁိမ်ငိုၼ်း ႁိမ်ၶမ်း ႁိမ်ၶွင်ၶူဝ်း ႁိူၼ်းယေး ႁႆႈၼႃး ၽႅၼ်ႇလိၼ် ဝၢၼ်ႈမိူင်းလႄႈ လႆႈတိုၵ်းၵၼ်။ ၵွပ်ႈပိူဝ်ႈ ၸႂ်ဢမ်ႇၼႃႇလူဝ်ႇၵၼ်လႄႈ တိုၵ်းၵၼ်တေႃးၵၼ် ၼႆၵေႃႈမီး။ ၵွပ်ႈပိူဝ်ႈ ၸႂ်ဢၼ်ၶႂ်ႈပဵၼ်ၸဝ်ႈပဵၼ်ၶုၼ်သေလႄႈ ဢုပ်ႉပိူင်ႇၼိူဝ်ပိူၼ်ႈၼၼ်ႉလႄႈ ပဵၼ်သိုၵ်း တိုၵ်းတေႃးၵၼ် ၼႆၵေႃႈမီးၶႃႈ။ ယင်းမီးတင်းၼမ်ၶႃႈ လွင်ႈတၢင်းမၼ်း။ ၵူၺ်းၵႃႈ လွင်ႈတၢင်းလူင်ၸိူဝ်းၼႆႉ ပဵၼ်လွင်ႈတၢင်းဢၼ် ဢယေးယႂ်ႇ လွင်ႈတၢင်းဢၼ်ပဵၼ်ယူႇ လွင်ႈတၢင်းလူင်မၼ်း ဢၼ်လႆႈတိုၵ်းတေႃးၵၼ်ၼၼ်ႉၵူၺ်းၶႃႈယဝ်ႉ။ တိုၵ်းသိုၵ်း ပဵၼ်သိုၵ်းပဵၼ်သိူဝ် ၸွင်ႇလီဢမ်ႇလီၶႃႈ။ တူၺ်းၶႆႈၸႂ်လဵၼ်ႈလီ ပေႃးၶႆႈၸႂ်ၸဵၼ်းတႃးလီလီၼႆ ပဵၼ်ဢၼ်လီၵူဝ်ၼႃႇတႄႉၼေႃႈ။ တုၵ်ႉၶ တိူဝ်ႉမၢတ်ႇ ၸဵပ်းၸႅပ်ႇ လူႉသုမ်း တၢႆ ၼႆႉပဵၼ်ၵွပ်ႈပိူဝ်ႈသိုၵ်း လႆႈႁၼ်ယူႇၶႃႈ။ သိုၵ်းၵူႈမိူင်းမိူင်း ၵူၼ်းတၢႆၼမ်ၼႃႇတႄႉ။ မၢင်သိုၵ်းၼႆႉၵေႃႈ ဢမ်ႇတိုၵ်းၵေႃႈဢမ်ႇလႆႈ၊ ဢမ်ႇၶၢမ်ႇတၢႆၵေႃႈဢမ်ႇလႆႈ၊ ဢမ်ႇၶၢမ်ႇၸဵပ်း ဢမ်ႇၶၢမ်ႇၸႅပ်ႇၵေႃႈဢမ်ႇလႆႈ။ သိုၵ်းၼႆႉ မၢင်ပွၵ်ႈၵေႃႈ ဝႄႈဢမ်ႇလႆႈ၊ လႆႈပဵၼ်သိုၵ်း လႆႈတိုၵ်း။ ပိၵ်ႉသမ်ႉဝႃႈ ႁူႉယူႇဢမ်ႇလီ တုၵ်ႉၶယၢပ်ႇၸႂ်ၶၢၼ်ၸႂ်ယူႇသေတႃႉၵေႃႈ ဢမ်ႇဝႄႈလႆႈလႄႈ လႆႈပဵၼ်သိုၵ်းယူႇ လႆႈတိုၵ်းယူႇၼႆၵေႃႈမီး။ လီၶႃႈယဝ်ႉ။ ႁဝ်းၶႃႈတူၺ်းၼႂ်း ပပ်ႉတြႃးၽြႃးၸဝ်ႈယေႇသုၶႃႈလူး ၵပ်းၵၢႆႇလူၺ်ႈလွင်ႈ တိုၵ်းသိုၵ်းလူင်ၼႆႉ မီးဝႆႉၸိူင်ႉႁိုဝ်။ ၼႂ်းၵျၢမ်းတြႃးၽြႃးပဵၼ်ၸဝ်ႈမီးဝႆႉ သိုၵ်းမီးသွင်ၸိူဝ်ႉသွင်မဵဝ်းၼႆၶႃႈဝႃႈ။ မဵဝ်းၼိုင်ႈ ပဵၼ်သိုၵ်း သိုၵ်းတူဝ်ၼႆၶႃႈဝႃႈ၊ သိုၵ်းတူဝ် တူဝ်ဢၼ်ၸပ်းထႅင်ႈၵၼ်တင်းတူဝ်ၵူၼ်းၼႆၶႃႈ။ မဵဝ်းသွင် သိုၵ်းၸႂ်ၼႆၶႃႈဝႃႈ၊ သိုၵ်းဢၼ်ၸပ်းထႅင်ႈၵၼ်တင်းၸႂ်။ မိူဝ်ႈၼႆႉ ႁဝ်းၶႃႈ ၶႆႈၸႂ်ဝူၼ်ႉၸႂ်တူၺ်း သိုၵ်းတူဝ်ၼၼ်ႉၵူၺ်းၶႃႈ။ သိုၵ်းဢၼ်ၸပ်းထႅင်ႈၵၼ်တင်းတူဝ် ဢၼ်ဢဝ်မိုဝ်းၵူၼ်းသေလႄႈႁဵတ်း ဢၼ်ဢဝ်တူဝ်ၵူၼ်းသေလႄႈတိုၵ်း ႁဝ်းၶႃႈ ၶႆႈၸႂ်ဝူၼ်ႉၸႂ်တူၺ်းဢိတ်းၼိုင်ႈ။ သိုၵ်းၼႆႉ ႁဵတ်းႁိုဝ်ပဵၼ်မႃး၊ ဢလူဝ်ႇလူဝ်ႇမၼ်းပဵၼ်မႃးႁိုဝ်၊ ပဵၼ်ၵူၼ်းႁဵတ်းႁိုဝ်၊ ပဵၼ်ၽြႃးႁဵတ်းႁိုဝ်။ ႁဝ်းၶႃႈ ၶႆႈၸႂ်လီလီၶႃႈလူး။ ပေႃးၽတ်းတူၺ်းၵၼ်ၼႂ်းၵျၢမ်း ထမ်ႇမယႃႇၸဝၢင်ႇ ၽိုၼ်တုတိယ မၢႆ 22 ၶေႃႈ 35 ၼၼ်ႉ မီးဝႆႉဝႃႈ သိုၵ်းၼႆႉ ၽြႃးပဵၼ်ၸဝ်ႈ ႁႂ်ႈပဵၼ်မႃးဢေႃႈ ဝႃႈၼႆၶႃႈဝႃႈ။ တူၺ်းၶႃႈလူး၊ သိုၵ်းမၢင်ၸိူဝ်ႉမၢင်မဵဝ်း မၢင်တီႈမၢင်လႅၼ် ပဵၼ်ၽြႃးပဵၼ်ၸဝ်ႈ ႁႂ်ႈပဵၼ်မႃးၶႃႈဝႃႈ။ တႄႉတႄႉၶႃႈ ပေႃးၽတ်းတူၺ်းၼႂ်းပပ်ႉတြႃး ထမ်ႇမၵျၢမ်းလိၵ်ႈၼၼ်ႉ ႁဝ်းၶႃႈလႆႈႁၼ် သိုၵ်းပဵၼ်မႃး လၢႆပွၵ်ႈလၢႆၽဝ်ႇၼမ်တႄႉတႄႉ။ သိုၵ်းဢၼ်ၽြႃးပဵၼ်ၸဝ်ႈ ႁႂ်ႈပေႃႇႁႂ်ႈပဵၼ်မႃး ႁႂ်ႈၵူၼ်းမဵဝ်းၼိုင်ႈလႄႈမဵဝ်းၼိုင်ႈ တိုၵ်းၵၼ်တေႃးၵၼ် ဢဝ်ၵၼ်တၢႆၼႆလႆႈႁၼ်။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၵူၼ်းမၢင်ၸိူဝ်ႉမၢင်မဵဝ်း ဝၢၼ်ႈမၢင်မိူင်းမၢင်ဢၼ် ႁၢႆႉမိူၵ်ႈ ဢမ်ႇမီးၽြႃး ဢမ်ႇမီးတြႃး ပႅၵ်ႉၵိၼ်ပိူၼ်ႈ ၼဵၵ်းၸၢၵ်ႈငႅၼ်းသူၺ်းပိူၼ်ႈ ႁဵတ်းဢၼ်ဢမ်ႇတြႃး ယႂ်ႇၼႃႇၼမ်ၼႃႇလႄႈ ၽြႃးပဵၼ်ၸဝ်ႈ ၸင်ႇႁႂ်ႈ ၵူၼ်းတၢင်ႇၸိူဝ်ႉတၢင်ႇမဵဝ်း လုၵ်ႉၽိုၼ်ႉသေလႄႈ ၶိုၼ်းလႆႈတိုၵ်းတေႃးၶဝ်။ ၽြႃးပဵၼ်ၸဝ်ႈ ယင်းၸွႆႈထႅမ် ၶဝ်ၸိူဝ်းတိုၵ်းတေႃးတြႃးတၢင်းဢၼ်သိုဝ်ႈတေႃႇ၊ ၶဝ်ၸိူဝ်းမီးတြႃးဢၼ်သိုဝ်ႈတေႃႇလႄႈ တိုၵ်းတေႃးၼၼ်ႉ ၽြႃးပဵၼ်ၸဝ်ႈ ယင်းၸွႆႈထႅမ်ၶဝ် ႁႂ်ႈသိုၵ်းၵူၼ်းဢၼ်သိုဝ်ႈတေႃႇ ပႄႉ ဢၼ်ဝႃႈၼၼ်ႉၵေႃႈ လႆႈႁၼ်ၼမ်ၼႃႇတႄႉတႄႉ။ ၵွပ်ႈပိူဝ်ႈၼႆ သိုၵ်းမၢင်ၸိူဝ်ႉမၢင်မဵဝ်း မၢင်တီႈမၢင်လႅၼ် ပဵၼ်ၽြႃးပဵၼ်ၸဝ်ႈ ႁႂ်ႈပဵၼ်မႃး ပုၼ်ႈတႃႇတေႁဵတ်းႁႂ်ႈ မုၼ်ၽုင်းမၼ်းၸဝ်ႈ ထၢင်ႇသႃးၼၼ်ႉၵူၺ်းၶႃႈယဝ်ႉ။ ဢိူဝ်ႈ လီဢၢမ်းတႄႉၼေႃႈ။ မိူၼ်ႁဝ်းၶႃႈၽတ်းတူၺ်းၼႂ်း ၵျၢမ်းမၼ်းဢွၵ်ႇၵႂႃႇ မၢႆ 23 ၶေႃႈ 24 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ပဵၼ်တၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇၼႆၶႃႈဝႃႈ။ ႁဵတ်းသင်ၽြႃးပဵၼ်ၸဝ်ႈၸမ်ပၼ်တၢမ်ႇ ၵွပ်ႈပိူဝ်ႈဝႃႈ ၵူၼ်းႁၢႆႉၵူၼ်းမိူၵ်ႈၼႃႇ ဢမ်ႇထွမ်ႇဢဝ် ဢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ဢမ်ႇၵမ်ဢမ်ႇၵျၢင်ႉ ဢမ်ႇႁဵတ်းဢမ်ႇၸွမ်းတြႃးမၼ်းၸဝ်ႈသေလႄႈ ၽိတ်းပိူင်ယူႇၶိူဝ်းၶိူဝ်းယႂ်ႇယႂ်ႇ။ ၽြႃးပဵၼ်ၸဝ်ႈသင်ႇသွၼ်သုင်းမႃးၸိူင်ႉႁိုဝ်ၼႆၵေႃႈ ဢမ်ႇထွမ်ႇဢမ်ႇဢဝ် ဢမ်ႇမီးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ ဢမ်ႇမီးတၢင်းဢၼ်တွင်းပၢၼ်ႇၽြႃးလႄႈ ၽြႃးၸင်ႇလႆႈႁဵတ်းႁႂ်ႈပဵၼ်သိုၵ်းပဵၼ်သိူဝ်လႄႈ ပၼ်တၢမ်ႇၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်ဢမ်ႇမီးၽြႃးဢမ်ႇမီးတြႃးၸိူဝ်းၼၼ်ႉ ႁႂ်ႈလႆႈၶၢမ်ႇတုၵ်ႉၶ ၵႃႈၼႂ်းတၢမ်ႇသိုၵ်းလူင်ၼၼ်ႉၶႃႈယဝ်ႉ။ ဢိူဝ်ႈ ၼႆႉၵေႃႈ ႁဝ်းၶႃႈႁၼ် ပဵၼ်တၢမ်ႇၽြႃးပဵၼ်ၸဝ်ႈပၼ်လႄႈ ၸင်ႇလႆႈပေႃးပဵၼ်မႃးသိုၵ်းလူင် ၼႆၶႃႈဝႃႈၼေႃႈ။ ၵႃႈၼႂ်းၵျၢမ်းဝုတ်ႉထု ယေႃးသု မၢႆ 11 ၶေႃႈ 6 ၼၼ်ႉ မီးဝႆႉဝႃႈ ယႃႇပေၵူဝ်ၸိူဝ်းဢၼ်ဢမ်ႇတြႃးၼၼ်ႉ ဝႃႈၼႆၶႃႈဝႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈငိၼ်း ပီႈၼွင်ႉတႆးႁဝ်းၶဝ် ယၢမ်ႈထၢမ်ႁဝ်းၶႃႈဝႃႈ ဢူဝ်ႈ ႁဝ်းၶႃႈၸိူဝ်းၼႆႉ လႆႈၶၢမ်ႇပိူၼ်ႈပႄႉၵိၼ် ၼိပ်ႉၸၢၵ်ႈငႅၼ်းသေ ႁဵတ်းဢၼ်ဢမ်ႇတြႃး ၼမ်ၼႃႇႁိုင်ၼႃႇယဝ်ႉ။ ႁဝ်းၶႃႈလုၵ်ႉၽိုၼ်ႉတိုၵ်းတေႃးၶဝ်ယူႇ ၵူၺ်းၵႃႈ ႁဝ်းၶႃႈၵေႃႈဢမ်ႇပႄႉ ႁဝ်းၶႃႈယင်းၶၢမ်ႇယူႇ တုၵ်ႉၶယူႇ တေႃႇထိုင် တွၼ်ႈလဵဝ်ၼႆႉ ၽြႃးပဵၼ်ၸဝ်ႈ ဢမ်ႇၸွႆႈဢမ်ႇထႅမ်ႁဝ်းၶႃႈႁိုဝ် ဝႃႈၼႆၶႃႈ။ ဢူဝ်ႈ ပီႈၼွင်ႉၶဝ် ၽြႃးပဵၼ်ၸဝ်ႈၸွႆႈထႅမ်ၶဝ် ၸိူဝ်းတိုၵ်းတေႃး ၼႂ်းတြႃးဢၼ်သိုဝ်ႈတေႃႇၼၼ်ႉၶႃႈ။ ဢိူဝ်ႈ ဢမ်ႇလူဝ်ႇၵူဝ်ၶဝ် ၸိူဝ်းႁၢႆႉမိူၵ်ႈ ဢၼ်ဢမ်ႇတြႃးၸိူဝ်းၼၼ်ႉ ဝႃႈၼႆၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ ၸွင်ႇႁဝ်းၶႃႈယုမ်ႇမၢတ်ႈ ဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃးယူႇၶႃႈႁိုဝ်။ ၸွင်ႇႁဝ်းၶႃႈ ၵၢဝ်ႇတိူင်ႇႁွင်ႉႁႃ သူးတွင်းတီႈမၼ်းၸဝ်ႈယူႇၶႃႈႁိုဝ်။ ပေႃးဝႃႈႁဝ်းၶႃႈ ဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃးလႄႈ တိုၵ်းတေႃး တြႃးဢၼ်သိုဝ်ႈတေႃႇၼၼ်ႉၸိုင် ဢမ်ႇၵူဝ် ၽြႃးပဵၼ်ၸဝ်ႈတေမီးယူႇလူၺ်ႈၵၼ်ၼႃႇႁဝ်း ၸွႆႈထႅမ်ႁဝ်းလႄႈ ႁဝ်းၶႃႈတေပႄႉတြႃး ႁဝ်းၶႃႈတေပႄႉသိုၵ်း ဢၼ်ႁဝ်းၶႃႈတိုၵ်းတေႃး ဢၼ်သိုဝ်ႈတေႃႇ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ၼၼ်ႉယူႇၶႃႈယဝ်ႉ။ ၵႃႈၼႂ်း ၵျၢမ်းမၼ်း တီႈယၢင်ႇတြႃး မၢႆ 12 ၶေႃႈ 1 တေႃႇ 6 ၼၼ်ႉ မီးဝႆႉဝႃႈ သိုၵ်းဝၢၼ်ႈမိူင်းပဵၼ်မႃး ပဵၼ်မႃးၵွပ်ႈပိူဝ်ႈ ၵူၼ်းမိူင်းၼိုင်ႈလႄႈမိူင်းၼိုင်ႈ ဢမ်ႇထုၵ်ႇဢမ်ႇမေႃၵၼ်လႄႈ ပဵၼ်မႃးၶႃႈ။ ၵူၺ်းၵႃႈ သိုၵ်းဢၼ်ပဵၼ်ယူႇၼႆႉ တေလႆႈပဵၼ်တႃႇသေႇ ဢမ်ႇၸႂ်ႈၶႃႈၼေႃႈ။ ၼႂ်းၵျၢမ်း ယႃႇသဝၢင်ႇၶျွၵ်ႉ ၽိုၼ်တုတိယ မၢႆ 11 ၶေႃႈ 4 ၼၼ်ႉ မီးဝႆႉဝႃႈ သိုၵ်းတေလႆႈၵိုတ်း တေလႆႈထၢတ်ႇယဵၼ် ဝႃႈၼႆယူႇၶႃႈယဝ်ႉ။ သိုၵ်းဢၼ်ၵိုတ်း ဢၼ်ထၢတ်ႇယဵၼ်ၼၼ်ႉ တေလႆႈမီး။ ပေႃးဝႃႈ တၢင်းဢၼ်ႁၢႆႉမိူၵ်ႈ ယဝ်ႉတူဝ်ႈလီငၢမ်းယဝ်ႉ၊ တၢင်းဢၼ်သိုဝ်ႈတေႃႇ တြႃး တၢင်းဢၼ်သိုဝ်ႈတေႃႇ ပႄႉၼႅင်ႇဢုပ်ႉပိူင်ႇယဝ်ႉ ဝႃႈၼႆၸိုင် သိုၵ်းၼၼ်ႉ တေလႆႈၵိုတ်းထၢတ်ႇဢေႃႈ။ ႁဝ်းၶႃႈလႆႈႁၼ် ၵူႈမိူင်းၵူႈမိူင်း မီးဝႆႉ တၢင်းဢၼ် ဢမ်ႇထုၵ်ႇဢမ်ႇမေႃၵၼ် ၽိတ်းၵၼ် တိုၵ်းၵၼ် တေႃးၵၼ်ယူႇၶႃႈ။ သိုၵ်းမၢင်တီႈ ႁဝ်းၶႃႈတူၺ်း ႁဝ်းၶႃႈႁၼ် သိုၵ်းဢၼ်ဢမ်ႇတြႃးၼႆႉၵေႃႈမီး၊ မၢင်ၸိူဝ်ႉမၢင်မဵဝ်း မၢင်တီႈမၢင်လႅၼ် ႁဝ်းၶႃႈႁၼ် သိုၵ်းဢၼ်တြႃး သိုဝ်ႈတေႃႇၼႆႉၵေႃႈမီး။ ပဵၼ်ႁိုဝ်မႃးသေတႃႉၵေႃႈ ၽြႃးပဵၼ်ၸဝ်ႈ ႁူႉႁၼ်ထိုင် တင်းသဵင်ႈတင်းမူတ်းလႄႈ မၼ်းၸဝ်ႈ တေၸွႆႈတေထႅမ် ၶဝ်ၸိူဝ်းတိုၵ်းတေႃး တြႃးဢၼ်သိုဝ်ႈတေႃႇၼၼ်ႉယူႇၶႃႈ။ ၼႆႉပဵၼ်သိုၵ်းဢၼ်တူဝ်ၵူၼ်း ဢဝ်တင်းမိုဝ်းၵူၼ်း တူဝ်ၵူၼ်းသေလႄႈ တိုၵ်းတေႃးၼၼ်ႉယူႇၶႃႈယဝ်ႉ။ သမ်ႉမီးထႅင်ႈသိုၵ်းမဵဝ်းၼိုင်ႈ ဢၼ်ႁဝ်းၶႃႈ လႆႈလၢတ်ႈၵႂႃႇလွင်ႈဢၼ်ဝႃႈ သိုၵ်းၸႂ်ဢၼ်ဝႃႈၼၼ်ႉၶႃႈ။ သိုၵ်းၸႂ်ၼႆႉ ပဵၼ်သိုၵ်းဝိၺိၺ်ႇၶႃႈဢေႃႈ။ ဢၼ်ၸႂ်ႁဝ်းၶႃႈ ဝိၺိၺ်ႇႁဝ်းၶႃႈ လႆႈတိုၵ်းတေႃးၼၼ်ႉ မီးထႅင်ႈသိုၵ်းမဵဝ်းၼိုင်ႈၶႃႈ။ ဢမ်ႇလႆႈဢဝ်တိၼ်ဢဝ်မိုဝ်း ဢမ်ႇလႆႈဢဝ်တူဝ်တိုၵ်း ၵူၺ်းလႆႈဢဝ်ၸႂ် ဢဝ်ဝိၺိၺ်ႇႁဝ်းၶႃႈသေလႄႈ တိုၵ်းတေႃးယူႇၶႃႈ။ ဢိူဝ်ႈ မီးဝႆႉၵႃႈၼႂ်းၵျၢမ်းလိၵ်ႈဝႃႈ တေႃႇၵေႃးရိၼ်ႇထု ၽိုၼ်တုတိယ မၢႆ 10 ၶေႃႈ 3 ၼၼ်ႉၶႃႈ။ ပဵၼ်သိုၵ်းဝိၺိၺ်ႇၶႃႈဢေႃႈ။ သိုၵ်းဝိၺိၺ်ႇၼၼ်ႉ ႁႂ်ႈဝႃႈပွင်ႇသင်၊ ႁႂ်ႈဝႃႈပွင်ႇ ဝိၺိၺ်ႇၵူၼ်း လႆႈတိုၵ်းတေႃးၵၼ်တင်း ၽီသႃႇတၢၼ်ႇမႃႇၼၢတ်ႈ ဢၼ်ဝႃႈၼၼ်ႉၵူၺ်းၶႃႈ။ ၽီသႃႇတၢၼ်ႇမႃႇၼၢတ်ႈ ယႃႉၵဝ်းၵူၼ်း ႁဵတ်းတိုၵ်းတေႃႇၵူၼ်း ၶႂ်ႈႁႂ်ႈၵူၼ်းႁဝ်းၶႃႈ လူႉသုမ်း တူၵ်းမိူင်းငရၢႆးၶႃႈ။ မၼ်းတိုၵ်းတေႃးၵူၼ်းႁဝ်းၶႃႈတႄႉတႄႉ၊ တိုၵ်း ဝိၺိၺ်ႇၵူၼ်းႁဝ်းၶႃႈတႄႉတႄႉ။ ႁဝ်းၶႃႈၸိူဝ်းဢၼ်ဢဝ်တင်းၸႂ်ဝိၺိၺ်ႇသေလႄႈ လႆႈတိုၵ်းတေႃးၵၼ်တင်း ဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်း ဝုတ်ႈဢပျတ်ႈ ဢၼ်သႃႇတၢၼ်ႇမႃႇၼၢတ်ႈ မႃးယႃႉမႃးၵဝ်း မႃးတိုၵ်းမႃးတေႃးႁဝ်းၶႃႈၼၼ်ႉၸိုင် ၼင်ႇႁိုဝ်တေပႄႉၼၼ်ႉ တေလႆႈႁဵတ်းႁိုဝ်။ မိူၼ်ၸိူင်ႉၼင်ႇဝႃႈ ဢမ်ႇၸႂ်ႈသိုၵ်းတူဝ်သိုၵ်းမိုဝ်းလႄႈ ႁဝ်းၶႃႈဢဝ်တူဝ်ဢဝ်မိုဝ်း ဢဝ်ဢဵၼ်ႁႅင်း တူဝ်ၸဝ်ႈၵဝ်ႇလႄႈ ဢမ်ႇလႆႈၶႃႈ။ ႁဝ်းၶႃႈတေလႆႈဢဝ်ႁႅင်းတီႈၽြႃးပဵၼ်ၸဝ်ႈလႄႈ တိုၵ်းတေႃး ၸင်ႇတေပႄႉ သိုၵ်းဝိၺိၺ်ႇ ဢၼ်ၶႄႉၶဵင်ႇၵၼ်တင်း သႃႇတၢၼ်ႇမႃႇၼၢတ်ႈၼၼ်ႉၶႃႈဢေႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းလိၵ်ႈဝႃႈ တႃႇဢေးၽႅတ်ႉ မၢႆ 6 ၶေႃႈ 10 13 ၵႂႃႇၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ ပေႃးႁဝ်းၶႃႈတိုၵ်းသိုၵ်းၵၼ်တင်း ဝိၺိၺ်ႇ ဢၼ်ပဵၼ်ၽီႁၢႆႉ သႃႇတၢၼ်ႇမႃႇၼၢတ်ႈၼၼ်ႉၸိုင် ႁဝ်းၶႃႈတေလႆႈသုင်းတိုဝ်း မိူၼ်ၼင်ႇဝႃႈ ဢဝ်ၶိူင်ႈဢၼ်ႁႄႉႁူဝ်ဢူၵ်း ဢၼ်ဝႃႈပႃႇရမီႇ တၢင်းဢၼ်သိုဝ်ႈတေႃႇ ဢဝ်သွၵ်းတိၼ် ဢၼ်ဝႃႈတၢင်းဢၼ်ၼႄဝႆႉ ပုၼ်ႈဢၼ်တၵ်းႁေႃးလၢတ်ႈတြႃး တၢင်းသိူဝ်းပျေႃႇ ဢၼ်ၵိုင်ႇၵၼ်တင်းတၢင်းၼိမ် တေလႆႈယိပ်းၵမ် တိုဝ်းလွႃး ဢၼ်ဝႃႈတၢင်းယုမ်ႇမၢတ်ႈ ဢၼ်ႁႄႉမွတ်ႇ လၢၵ်ႈၼၢၵ်ႈၸၢၵ်ႈၽႆး ဢၼ်မႃႇၼၢတ်ႈ ယိုဝ်းထိမ်ႇ ၸိူဝ်းၼၼ်ႉ တေလႆႈတိုဝ်းမွၵ်ႇႁူဝ်လဵၵ်း ဢၼ်ဝႃႈတၢင်းဢၼ်ၵႄႇၶျွတ်ႈဢဝ် တေလႆႈယိပ်းၵမ်လၢပ်ႇဝိၺိၺ်ႇၸဝ်ႈ ဢၼ်ဝႃႈ ၼုၵ်ႉၵပၢတ်ႈၽြႃးပဵၼ်ၸဝ်ႈၸိူဝ်းၼၼ်ႉ ၵူႈၶိင်ႇၵူႈမိူဝ်ႈၵူႈဝၼ်း ပႃးတင်းဝိၺိၺ်ႇၸဝ်ႈသေလႄႈ ဢဝ်တင်းတၢင်းဢၼ်ႁဵတ်းသူးတွင်းပထၼႃႇ ၵူႈၸိူဝ်ႉၵူႈပိူင်သေလႄႈ သူးတွင်းတႃႉ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်ႁဝ်းၶႃႈ တေလႆႈသုင်းတိုဝ်းဢိင်ပိုင်ႈဢႃးၵူဝ်း ၼႂ်းတၢင်းဢၼ်ႁဝ်းၶႃႈ တိုၵ်းတေႃး ၽီသႃႇတၢၼ်ႇမႃႇၼၢတ်ႈၼၼ်ႉၶႃႈယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း သိုၵ်းၵူၼ်း ဢၼ်ဢဝ်တင်းတူဝ် ဢဝ်တင်းမိုဝ်းတိၼ် တိုၵ်းတေႃးၸိူဝ်းၼၼ်ႉ ၼင်ႇႁိုဝ်တေဢမ်ႇမီးၼၼ်ႉၸိုင် ႁဝ်းၶႃႈတေလႆႈသူးတွင်းတႄႉတႄႉ။ ပေႃးပဵၼ်လႆႈ ႁဝ်းၶႃႈတေလႆႈဝႄႈပိူင်ႈ တိုၵ်းတႄႉတႄႉၶႃႈ။ ၵွပ်ႈပိူဝ်ႈသိုၵ်းၼႆႉ ႁဵတ်းႁႂ်ႈၵူၼ်းတုၵ်ႉၶၼႃႇလႄႈ မၢၼ်ႈမိူင်းၵေႃႈလူႉလႅဝ်လႄႈ ႁဝ်းၶႃႈထုၵ်ႇလီဝႄႈပိူင်ႈၶႃႈ။ ပေႃးဢမ်ႇဝႄႈဢမ်ႇပိူင်ႈလႆႈၼႆၵေႃႈ ႁဝ်းၶႃႈထုၵ်ႇလီ သူးတွင်းၵၢဝ်ႇထိုင်တီႈၽြႃးလႄႈ ႁႂ်ႈၽြႃးၸွႆႈထႅမ်ႁဝ်းၶႃႈ ႁႂ်ႈသိုၵ်းယဝ်ႉတူဝ်ႈလီငၢမ်း ၶၼ်ၶၼ်ၽႂ်းၽႂ်းယူႇၶႃႈယဝ်ႉ။ ႁဝ်းၶႃႈထုၵ်ႇလီ သူးတွင်းၶႃႈလႄႈ ပႄႉသိုၵ်းဢၼ်ဢမ်ႇတြႃး သိုၵ်းဢၼ် ၽိတ်းပိူင်တြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉၶႃႈ။ မိူဝ်ႈတိုၵ်းၽီႁၢႆႉ သႃႇတၢၼ်ႇမႃႇၼၢတ်ႈၵေႃႈ တေလႆႈတိုဝ်း လၢၵ်ႈၼၢၵ်ႈတုမ်ႇၽြႃးပဵၼ်ၸဝ်ႈယူႇၶႃႈဢေႃႈ ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။